ၵမ်ႇ ဝတိသင်ႇၶႃႇ ၽၵ်ႉၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေႉၶဝ်ႈၸူးၸမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလႄး ၸွႆႈမႄးတႆႈတႅၼ်း ဝႆႈသႃသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလႄး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸႅမ်ႈလိူၵ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းၸႃႉၽေးၶီႈ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်တၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈၸုၼ်ႇလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၢတ်ႈၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းၸိုၼ်ႈၵတ်းယဵၼ်ၶႃႈၼႃႈ။ သႅင်လီ ဢမ်ႇမီးၵူႈပႃး၊ ၼမ်ႉသႃႇ ဢမ်ႇမီးၵူႈလွႆ၊ သုၼ်ႇလီ လူဝ်ႇမေႃၵျၢမ်ႇ၊ ၵၢမ်ႇလီ လူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီ လူဝ်ႇမေႃၽုၵ်ႇ၊ လုၵ်ႈလီ လူဝ်ႇမေႃၸႂ်ႉ၊ သုမ်ႉတေလူႉပေၸိူၼ်း ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင်ၶႃႈ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီတၢင်းၶီ ၼင်ႇႁိုဝ်တေၸဵဝ်းယၢၼ်တၢင်းၽၢၼ် ၼင်ႇႁိုဝ်တေၸဵဝ်းၽၢတ်ႇၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၸဵဝ်းၶွႆႈၸွႆႈၵၼ် ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်ၵူၼ်း ႁူပ်ႉထူပ်းထိုၵ်ႇၺႃး ပုတ်ႉထသႃႇသၼႃႇ ၵူဝ်ယမ်ၼပ်ႉယမ်ၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃး မီးတြႃး မီးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈၼႆလႄႈ ဢဝ်ၶေႃႈၵႂၢမ်း လွင်ႈႁိရိဢေႃးတပ်ႉပ သိမ်းသိူင်ႇဝႆႉၼႂ်းမၢၵ်ႇႁူဝ်ၸႂ် တေဝူၼ်ႉ တေႁဵတ်း တေလၢတ်ႈၵေႃႈ မီးတၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႇ ၶႅၼ်းတေႃႈသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးထွင်ႇပိူင်းပၼ်ယဝ်ႉၼႆၵေႃႈ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇၵၼ်မိူၼ်ၼင်ႇ ၵူၼ်းလၢၼ်ႉၵၼ်လႅတ်းသႅဝ်း ယႃႇပေလႆႈဝိၼ်ႇဝၢႆႇႁႃ မိတ်ႈလႅဝ်းၵွင်ႈၵၢင်ႇ တႃႇတီႈတေမိူၵ်ႈလိူင်ႇ တႃႇတီႈတေထုပ်ႉပေႃႉႁႅမ်ငႅၼ်းတေႃႇၵၼ်သေလႄႈ ၶုၵ်းၶူၼ်ႉဝူၼ်ႉ ၵျိူၵ်ႈတေႃႇၵၼ် ႁၵ်ႉတေႃႇၵၼ်ၵေႃႈ ဢဝ်တၢင်းမဵတ်ႉတႃႇတြႃး ၵျူဝ်းၸႃးသေဝႆႉ ၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး တၢင်းပေႃႈမႄႈလုၵ်ႈၵၼ်သေလႄႈ ယူႇလူၺ်ႈၵၼ်ၵႂႃႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး လႆႈႁဵတ်းဢၢင်ႈသၢင်ႈပွင် ႁူမ်ႈႁွမ်းပွင်ၵၼ် ဢမ်ႇဝႃႈ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈမဝ်ႇၵႃႉ ၵျူဝ်းၸႃး လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇ ၶႅၼ်းတေႃႈႁႂ်ႈယၢၼ် တၢင်းၽၢၼ်ၶႅၼ်းတေႃႈႁႂ်ႈၽၢတ်ႇ ၼမ်ႉယၢတ်ႇၶႅၼ်းတေႃႈႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၶေႃသူးယွၼ်းထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄၽိင်ႈထုင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ႇငႄႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃဢွမ်မေႃၶႃႈ ပၢၼ်ၵူၼ်းႁဝ်းၶႃႈ ဢမ်ႇလႆႈမိူၵ်ႈ ဢမ်ႇလႆႈလိူင်ႇ ဢမ်ႇလႆႈႁိူင်ႈၵိူင်ႇ ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃး ဢမ်ႇလႆႈၽိတ်းပိူင်ႈႁိူင်ႈၵိူင်ႇ မၢႆမီႈဝၢၼ်ႈမိူင်း ၶႅၼ်းတေႃႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဝၢၼ်ၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇပဵင်းၸူမ်းသူင် ထုင်ႉၽဵင်ႇၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၶိူဝ်းပိူၼ်ႈ ႁႅင်းၼႃႇလီလႆႈၶိုၼ်းဝူၼ်ႉတၢင်းလင်။ ၵူဝ်လႆႈၵႂၢင်ႈမႃးဝိုၼ်း ၵူဝ်လႆႈၵႂၢင်ႈမႃးဝိုၼ်း ပီႈၵူဝ်လဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝၢင်းဢၼ်ၼွင်ႉလႆႈပျေႃႇၼႃႇ ပီႈၵူဝ်ယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႇၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ၵဝ်ႇထုင်းၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႂ်ႈၼႂ်းမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်းၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်ၸၢတ်ႈၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈဢေႃႈၼေႃႈ။ ယွၼ်းတၢင်းမဵတ်ႉတႃႇတြႃး ၵဵဝ်ႇၸႃႇ တူင်ႉတၵ်ႉ တႅမ်ႈတၢင်ႇ တႅမ်ႈတၢင်ႇ တွင်ႈထၢမ်ၵၼ်လႆႈ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းၼေႃႈ။ တၢင်းၼႃႈၾဵတ်ႉပုၵ်ႉ တႆးထႆး 198 ၶႃႈ TAITHAI တေမီးႁၢင်ႈၽၢင် ၶူးဝႃးၸဝ်ႈႁဝ်းၶႃႈ တီႈဝႃႈ တႆးထႆး 198 ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ယဝ်ႉၵေႃႈ တူင်ႉတၵ်ႉ တွင်ႈထၢမ် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်း ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO။ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈႁွင်ႈသွၼ် ထွမ်ႇၵူႈဝၼ်း သျႄးပၼ်ၵူႈဝၼ်း ပေႃႈၸေးလေး ထွမ်ႇၸွမ်းၵၼ်ၵူႈဝၼ်း ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် ၵူဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇမေႃဢုပ်ႇၵႂၢမ်းတႆး ဢမ်ႇၶႂ်ႈလၢတ်ႈၵႂၢမ်းတႆးၵၼ်ဢေႃႈ။ ဢလူဝ်းလူဝ်းလူဝ်း ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်ႇ ၵူမ်ႈၵွမ်ႈၼွမ်းဝႆႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီၼႆသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇၵၼ်ယူႇတၢင်းလႂ် တူၺ်းၵၼ်ယူႇတၢင်းလႂ် တူင်ႉတၵ်ႉ တႅမ်ႈတၢင်ႇ တွင်ႈထၢမ်ဝႆႉလႆႈ တေၵပ်းသိုပ်ႇတၢင်းမၢႆၽူင်း ၶႃႈပေႃႈၸေးလေးၵေႃႈလႆႈ ပီႈၼွင်ႉႁဝ်းၶႃႈ။ တွႆႇၼင်ႇပၢတ်ႈၼိုင်ႈ ပႆႇလႆႈဢုပ်ႇ ယႃႇပေၸႂ်လဵၵ်ႉၼေႃႈ။ ၶျႃႉတမ်း ၵိုတ်းလိုဝ်ႈဝႆႉ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆႈၶိင်ႇၼႃႇလီႇၵွင်ႈ မွင်းယၢမ်းဢဝ်ၶႃႈလႄႈ။ ဢမ်ႇၼၼ်ၵေႃႈ တေတွင်ႈထၢမ်တၢင်းလၢႆးၵေႃႈလႆႈၶႃႈၼေႃႈ။ တီႈမၢႆၽူင်းၶႃႈပေႃႈၸေးလေးပၢၼ်ၵဝ်ႇ ပေႃးႁဝ်းၶႃႈ မၢႆၽူင်းၶႃႈပေႃႈၸေးလေးပၢၼ်ၵဝ်ႇ သႂ်ႇၼႂ်းၽူင်းၶွင်ႁဝ်းယဝ်ႉၵေႃႈ မၼ်းၵေႃႈတေယဵၼ်းပဵၼ်တႆးၵေႃႉၵၼ်ၼႂ်းလၢႆး ပီႈၼွင်ႉႁဝ်းၶႃႈၼေႃႈ။ တေတွင်ႈထၢမ်တၢင်းမႅတ်ႉသဵတ်ႉၸႃႇ တႆးထႆး 198 ၵေႃႈလႆႈၶႃႈ။ တေၵဵဝ်ႇၸႃႇသပ်းလႅင်းၼႄပၼ်ၼေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၵႂႃႇတီႈၼၼ်ႈ တၼ်းလႆႈဢေႃႈ။ ၶၢႆႉတီႈယူႇ ၶၢႆႉၼႃႈၵၢၼ်မႂ်ႇဢေႃႈ တေၵႂႃႇပုၵ်ႉၸေႃႇလႆႈတီႈလႂ်ဢေႃႈ။ တူင်ႉတၵ်ႉတႅမ်ႈထၢမ် တွင်ႈတၢင်ႇလႆႈ တွင်ႈထၢမ်လႆႈ တႅမ်ႈတၢင်ႇဝႆႉလႆႈ။ ဢမ်ႇၼၼ်ၵေႃႈ ပေႃႈလဵင်ႉမႄႈလဵင်ႉၼေႃႈ ၸိူဝ်းၸၢၵ်ႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း တီႈလႆႈပွင်ႇၸႅင်ႈလႅင်းၵၼ်မႃးတင်းၼမ် တမ်ႈပႃႈလႅဝ်မႃးၽုၺ်ႇပၼ်ၶႃႈဢေႃႈၼႆ ပီႈၼွင်ႉႁဝ်းၶႃႈ ၸူမ်းတႄႉတႄႉၶႃႈ။ မွင်ၵေႃႉ ဢလူဝ်း ပေႃႈၸေးလေးတႆးမႃးပဵၼ် 10 ပီယဝ်ႉဝႃႈ လႆႈယူႇလီမၢၵ်ႈမီး ဝၼ်းမိူဝ်ႈၼႆႉၵေႃႈ ၼႃႈႁိူၼ်းတႃယေးႁဝ်း ထုၵ်ႇမေႃပေႃးၵႂၢမ်းၵၼ်ၶႃႈ။ ပေႃးဢမ်ႇလႆႈမႃးၺႃးတဵၼ်းဢၢင်းၽိူၵ်ႇဢၢင်းၶဝ် ဢမ်ႇလႆႈႁူပ်ႉထူပ်း လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၼႃႈႁိူၼ်းႁဝ်း တေပဵၼ်ၼင်ႇႁိုဝ်ၵေႃႈဢမ်ႇႁူႉ။ မိူဝ်ႈဢွၼ်တၢင်း တီႈတေမႃးၺႃးၵေႃႈ မိူၼ်ၼင်ႇဝႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ၵေႃႈ ပဵၼ်ဢၼ်ၵတ်းဢၼ်ၵျႃႉ ပေႃႈၸေးလေး။ မိူဝ်ႈပၢၼ်ၼၼ်ႉ ဢွၼ်တၢင်းပီ 2540 ၼႆႉ ႁႄႈလူဝ်းလူဝ်းလူဝ်း ႁၼ်ငိုၼ်းႁဵင်ငိုၼ်းသွင်းၼႆႉ ၶႂ်ႈမိူဝ်းႁိူၼ်းဢဝ်လူး။ မိူဝ်းပဵၼ်သထေး သထေးၸူဝ်ႈၽႃႉမႅပ်ႈ ၼႂ်းမိူင်းႁဝ်းၶႃႈ ႁဵတ်းၵႂႃႇႁဵတ်းမႃး ငိုၼ်းမူတ်း တူၵ်းတၢင်းၵွတ်ႇတၢင်းၽၢၼ်ၼေႃႈ ပဵၼ်မိူင်းထႆးထႅင်ႈဢေႃႈ ပဵၼ်ၼင်ႇၼႆယူႇလၢႆပီဢေႃႈ ပေႃႈၸေးလေး။ ၶုတ်းၶူၼ်ႉဝူၼ်ႉလႆႈ တၢင်းတီႈလီ တႃႇတီႈတေၶျႃႉပၵ်းပိူင်လႆႈယိူင်းမၢႆ ၼၼ်ႉလူး ပီႈၼွင်ႉႁဝ်းၶႃႈ။ မွင်ၵေႃႉပဵၼ်ၼင်ႇၼႆတႄႉၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ မိူၼ်ၼင်ႇဝႃႈ ယူႇၸရိူဝ်ႇၸရႃႇ ပၢၼ်ၵူၼ်းႁဝ်းၶႃႈ ဢမ်ႇၶုတ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ပိတ်ႉၸုပၼ်ႇ တေယူႇၼင်ႇႁိုဝ် ဢၼႃႇၵၢတ်ႈ တေပဵၼ်ၼင်ႇႁိုဝ် ပိူၼ်ႈဢမ်ႇၶုတ်းၶူၼ်ႉဝူၼ်ႉ ပီႈၼွင်ႉႁဝ်းၶႃႈ။ မီးလုၵ်ႈလၢင်းလုၵ်ႈလၢၼ်မႃးၵေႃႈ ပႅတ်ႈပၢၵ်ႇဝိူဝ်ႇ ပႅတ်ႈဝၢၵ်ႇပႅတ်ႈဝိူဝ်ႇၶႃႈ။ ႁဵတ်းၵႂႃႇႁဵတ်းမႃး ဢဝ်ၵႂႃႇထိုမ်ပၼ်မုၼ်ၸဝ်ႈပုၼ်ႉ ႁဵတ်းၵႂႃႇႁဵတ်းမႃး မုၼ်ၸဝ်ႈပေႃးတေဢမ်ႇမီးၶဝ်ႈသွမ်းၽၵ်းသွမ်း တႃႇတီႈတေလဵင်ႉၸဝ်ႈသၢင်ႇၼၼ်ႉဢေႃႈ။ မိူဝ်ႈပူၼ်ႉမႃးၵူၺ်းၼႃႇ မိူဝ်ႈလဵဝ်ၵေႃႈ ဢူဝ်ႈ မီးတၢင်းၵဵဝ်ႇၸႃႇၶျႃႉပၵ်းပိူင်ယိူင်းမၢႆ ၶုတ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီၶႃႈ။ ၽူဝ်မေးၵေႃႈ ႁူႉၸၵ်းၶျေႃႉယွမ်းတေႃႇၵၼ် ဢၢၼ်းၼႃႇတေႃႇၵၼ် ၵူဝ်ယမ်တေႃႇၵၼ် ၼပ်ႉယမ်တေႃႇၵၼ် ၸူမ်းၸွမ်းဢေႃႈ ပေႃႈလဵင်ႉမႄႈလဵင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ပၢႆဢမ်ႇပေႃး ၸိူဝ်းၸႃႉတိုၵ်ႉလႆႈၶဝ်ႈမႃးႁူပ်ႉထူပ်းၺႃး ၸိူဝ်းၸႃႉၵဵဝ်ႇၸႃႉယွမ်းပႆႇဢွင်ႇၵေႃႈ ယႃႇပေလိုမ်းၶႃႈၼေႃႈ။ ႁဝ်းၵေႃႈၶတ်းၸႂ်ၵဵဝ်ႇၸႃႉ ၽိတ်ႈပၢင်းဢဝ်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇၶွင်ႁဝ်း ႁႂ်ႈလႆႈၵူဝ်းၵႂၢႆႇတႆႈ လိူၼ်သၢမ်ပတ်း ႁႃႈပတ်း လိူၼ်မူၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ တႃႇတီႈတေၼႂ်းပၢၼ်ၵူၼ်း လႆႈယုၵ်ႉယွင်ႈ လႆႈလႅၵ်ႈယႃႈ လႆႈလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ဢၼ်ဝႃႈၼၼ်ႉ တႃႇမၢၵ်ႇဢွၵ်းဢေႃၼႆႉ ၵၢမ်ႇၸတႃႇဝႃႇသၼႃႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ဢၼ်ဝႃႈၼၼ်ႉ မၼ်းမီးတၢင်းတီႈႁၼ်တူဝ်ၵေႃႈမီး တီႈဢမ်ႇႁၼ်တူဝ်ၵေႃႈမီး တီႈမႃးၵိူတ်ႇမႃးပဵၼ်ၽူဝ်မေးၵၼ်ၼႆႉ ၼႆႉၵေႃႈ ပိူၼ်ႈႁွင်ႉဝႃႈ ပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇတေႃႇၵၼ်၊ ပဵၼ်ပေႃႈမႄႈလုၵ်ႈၵၼ်ၵေႃႈ မိူၼ်ၼင်ႇၵၼ်၊ ပဵၼ်တႆးၵေႃႉၵၼ်ဝႃႈ လႆႈႁဵတ်းၵၢၼ်တီႈလဵဝ်ၵၼ်ဝႃႈ လႆႈၵိၼ်ၶဝ်ႈႁူမ်ႈတႃႇၵၼ်ဝႃႈ ၸိူဝ်းၼႆႉ ၸႃႉ ၸိူဝ်းၼႆႉ ပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ။ တၢင်းတီႈလီတေႃႇၵၼ်ၵေႃႈ မႃးၺႃးတႆးၵေႃႉတီႈလီ မႃးၺႃးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီတေႃႇၵၼ်။ ၵူၺ်းၼႃႇဝႃႈ ပေႃးပၢၼ်ဢွၼ်ၼႆႉ လႆႈၵိၼ်လႃႇထႃႇႁင်းပွင်ၵၼ်မႃး ၸၢတ်ႈၼႆႉၺႃးၵၼ်ၵေႃႈ မိူၼ်ၼင်ႇဝႃႈ ထုပ်ႉပေႃႉႁႅမ်ငႅၼ်းၵၼ်ယူႇတႃႇသေႇ လႃႇလႃႇထႃႇထႃႇ ပွင်ႉၶမ်ႈပွင်ႉၼႂ်ယူႇတႃႇသေႇ ၼၼ်ႉၼေႃႈ။ ၼႆႉပိူၼ်ႈႁွင်ႉဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ မိူၼ်ၼင်ႇမွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ မိူဝ်ႈပူၼ်ႉမႃး 6 ပီပူၼ်ႉမႃးယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးၼႃႈႁိူၼ်းၼိုင်ႈၶႃႈ တင်းၽူဝ်တင်းမေးပိူၼ်ႈၵေႃႈ ၶတ်းၸႂ်ထူၼ်ႈဢေႃႈၶႃႈ။ ဢူဝ်း ပိင်ႇၺႃႇၺၢၼ်ႇပိူၼ်ႈၵေႃႈ လီထူၼ်ႈဢေႃႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈၽႃႇဝၢင်းလွင်ႈၵၢၼ်လီ ၵွင်းမူးၵုသူဝ်ႇၶႃႈ၊ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ တႃႇတီႈတေပိူၼ်ႈၵျၢင်ႉပိူၼ်ႈၵမ် ပိူၼ်ႈၼပ်ႉယမ်ၼႆႉ ပိူၼ်ႈဢမ်ႇၶတ်းၸႂ်။ ပိူၼ်ႈၵေႃႈဝႃႈ ႁဝ်းမီးပိင်ႇၺႃႇႁေမဵဝ်း ႁၢင်ႈၽၢင်တင်းၽူဝ်တင်းမေး ပၢၼ်ၵူၼ်းႁဝ်းမီးၸေႉၸုင်ႇ ငိုၼ်းၶမ်းႁဝ်းၵေႃႈမီး ပၢႆးမၢၵ်ႈမီးႁဝ်းၵေႃႈ ၸေႉၸုင်ႇတင်းမူတ်းတင်းသဵင်ႈ ဢမ်ႇလူဝ်ႇလႆႈၵူဝ်ယမ် ဢမ်ႇလူဝ်ႇလႆႈႁဵတ်းတႃႇၼ သီႇလ ၽႃႇဝၼႃႇ ဢီႈသင်ထႅင်ႈယဝ်ႉ ၼၼ်ႉလူး ပိူၼ်ႈဝႃႈၼင်ႇၼႆ ပီႈၼွင်ႉႁဝ်းၶႃႈ။ ပိူၼ်ႈပွင်ႇၸႂ်ဝႃႈ ပၢၼ်ဢွၼ်ပဵၼ်ၼင်ႇႁိုဝ် ပိတ်ႉၸုပၼ်ႇပဵၼ်ၼင်ႇႁိုဝ် ဢၼႃႇၵတ်ႈတေပဵၼ်ၼင်ႇႁိုဝ် ပိူၼ်ႈလႆႈႁဵပ်ႇလဵပ်ႈႁဵၼ်းႁူႉသေလႄႈ ဢလိူၵ်ႈဢလႄႇ ပိူၼ်ႈၵေႃႈ သူးတွင်းတိူင်ႇ ပိူၼ်ႈလႆႈလုၵ်ႈယိင်းဢွၵ်ႇမႃးၵေႃႉၼိုင်ႈ ပီႈၼွင်ႉႁဝ်းၶႃႈ။ ဢလူဝ်း လုၵ်ႈယိင်းပိူၼ်ႈၵေႃႈ လဝ်းထူၼ်ႈဢႃႈ ၼႂ်းပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ လဝ်းၵေႃႈလဝ်း ၶႅၼ်ႇၵေႃႈၶႅၼ်ႇ ပဵၼ်ၼင်ႇၼႆၶႃႈ။ ပေႃႈတင်းမႄႈပိူၼ်ႈၵေႃႈ ၶတ်းၸႂ်ၵျိူဝ်းၸႃး ႁႂ်ႈလုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆးၶႃႈ။ ပေႃႈမႄႈၵေႃႈ သိူဝ်းၸႂ်ထူၼ်ႈ ပီႈၼွင်ႉႁဝ်းၶႃႈ။ လီထူၼ်ႈ ၸူမ်းထူၼ်ႈ ၵႂႃႇတၢင်းလႂ်ပႆတၢင်းလႂ် လုၵ်ႈၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈပႆ ၶႂ်ႈႁဵၼ်းဢီႈသင်ၼႆ လႆႈတင်းသဵင်ႈ။ တေႃႇပေႃးလႆႈမႃးတွပ်ႇသွပ်ႇၶဝ်ႈ လႆႈမႃးပဵၼ်ၸၼ်ႉၸွမ်ၶႃႈ လႆႈပဵၼ်သြႃႇမႃႉထႅင်ႈ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၼၼ်ႉ ပိူၼ်ႈလႆႈဢွင်ႇယဝ်ႉ လႆႈၶဝ်ႈမႃးႁဵၼ်း ႁဵၼ်းတေႃႇပေႃးထိုင်လႆႈ 4 ပီၶႃႈ။ ၶဝ်ႈၼႂ်းပီတီႈ 4 ယဝ်ႉ ၵိုတ်းထႅင်ႈဢိတ်းလဵဝ် ၸမ်တေလႆႈႁပ်ႉၸုမ်ႈ ၸမ်တေလႆႈဢွင်ႇ ၸၼ်ႉၶၼ်ႈ ၸမ်တေလႆႈဢွင်ႇ ဢွၵ်ႇမႃးပဵၼ် သြႃႇမႃႉယဝ်ႉ တႃႇတီႈတေလႆႈမႃးႁဵတ်းၵၢၼ် တႃႇတီႈတေလႆႈႁဵတ်းႁႂ်ႈပေႃႈတင်းမႄႈၼၼ်ႉ လႆႈသိူဝ်းၸႂ်ယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼၼ်ႉၼေႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ တေဢဝ်ၵိူတ်ႇမႃး တေႃႇပေႃးထိုင် တေႃႇပေႃးယႂ်ႇ တေႃႇပေႃးၶဝ်ႈၸၼ်ႉၸွမ် ႁဵတ်းႁႂ်ႈပေႃႈမႄႈ လႆႈၸူမ်းသိူဝ်းယူႇတႃႇသေႇ ၼႂ်းတၢင်းၵျၢၼ်ႇ ၼႂ်းတၢင်းႁၢင်ႈလီ ၼႂ်းတၢင်းၶတ်းၸႂ် ၶွင်ၵေႃႉတီႈပဵၼ်လုၵ်ႈၶႃႈ။ ၵူၺ်းၼႃႇ ပေႃႈတင်းမႄႈ ဢမ်ႇလႆႈပႃးလုၵ်ႈပႃးလၢင်းၼႄႇ ၶဝ်ႈၵၢၼ်ၶဝ်ႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ၶဝ်ႈၼႂ်းၵႄႈၵၢင်ၵူၼ်းၼမ် ဝႃႈၸိူဝ်းၼႆႉ တႃႇၼပဵၼ်ၼင်ႇႁိုဝ် သီႇလပဵၼ်ၼင်ႇႁိုဝ် ၽႃႇဝၼႃႇပဵၼ်ၼင်ႇႁိုဝ် ပေႃႈတင်းမႄႈ ဢမ်ႇလႆႈဢဝ်ၸႂ်သႂ်ႇလွင်ႈၼႆႉၼႆလႄႈ ၵမ်းလိုၼ်းသုတ်းမႃး ၸမ်တေပေႃးတေလႆႈႁပ်ႉၸုမ်ႈယူႇယဝ်ႉၶႃႈၼေႃႈ။ လုၵ်ႈယိင်းပိူၼ်ႈ ပိူၼ်ႈၵႂႃႇယူႇၼႂ်းဝဵင်း ပေႃႈမႄႈပိူၼ်ႈယူႇတၢင်းႁိမ်းႁွမ်းၸၢၼ်းဝဵင်း ၸိူဝ်းၼႆႉၶႃႈ။ ၼႆႉ ဢၼ်တီႈမၼ်းၵိူတ်ႇၶိုၼ်ႈၼႆႉၶႃႈ ယူႇတၢင်းလႂ်ၼၼ်ႉ ယွမ်းလၢတ်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႉၵူဝ်ပိူၼ်ႈဝႃႈ ႁဝ်းဢဝ်ၸိုဝ်ႈပိူၼ်ႈမႃးၵႃႉၸိုဝ်ႈၶၢႆသဵင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ၸမ်တေလႆႈႁပ်ႉၸုမ်ႈယဝ်ႉ ၵိုတ်းထႅင်ႈ ဢမ်ႇထိုင်ပီယဝ်ႉၼႃႇ။ ၵမ်းလိုၼ်းသုတ်းမႃး သိုဝ်ႉၼႆႉၶႃႈ သိုဝ်ႉၵႃးမႂ်ႇပၼ်ၶႃႈ သိုဝ်ႉၵႃးမႂ်ႇပၼ် ႁေႃႈၵႂႃႇႁေႃႈမႃးယူႇၼႂ်းၽွင်းယၢမ်း လႆႈ 5-6 လိူၼ်ၶႃႈ။ တေႃႇပေႃးၶႅၼ်ႇ တေႃႇပေႃးႁႅင်းလႄႈ ၵေႃႈမီးမႃးဝၼ်းၼိုင်ႈ ပီႈၼွင်ႉႁဝ်းၶႃႈ လုၵ်ႈယိင်းပိူၼ်ႈၼႆႉ ၸိူင်ႉၼင်ႇဝႃႈ ပေႃးမွၵ်ႈဝၢႆးဝၼ်းၼႆႉ ပိူၼ်ႈတေမိူဝ်းလူး တေမိူဝ်းၼႂ်းဝဵင်းဢႃႈ မႃးလႄႇႁႃ ၵေႃႉတီႈပဵၼ်ပေႃႈတင်းမႄႈ ဢလိူၵ်ႈမႃးလႄႇဝၼ်းၼၼ်ႉၼႃႇ လုၵ်ႈတၢၼ်ႇမိူဝ်းၵေႃႈဢမ်ႇမိူဝ်း တၢၼ်ႇလီမိူဝ်းယဝ်ႉ ဝၢႆးဝၼ်း ဝၢႆးမွင်းၵေႃႈယဝ်ႉ 2 မွင်းၵေႃႈယဝ်ႉ 3 မွင်းၵေႃႈယဝ်ႉ မႄႈမၼ်းၵေႃႈထၢမ်ဝႃႈ လုၵ်ႈ တမ်းပႆႇမိူဝ်းလႃႇလုၵ်ႈ ဢမ်ႇပႆႇၶႂ်ႈမိူဝ်းမႄႈၼႃႇ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ လုၵ်ႈၶႂ်ႈၵိၼ်ဢီႈသင် ႁၢင်ႈႁႅၼ်းပၼ်တင်းသဵင်ႈ တၢင်းၵိၼ်တၢင်းယမ်ႉ ဢေႃႈ ၸႃႇဢႃႇႁႃႇရ တၢင်းၵိၼ်ၶဝ်ႈၽၵ်း တႃႇတေဢဝ်မိူဝ်းၵိၼ် တီႈမၼ်းၼင်ႈယူႇၼၼ်ႉ ၼႂ်းဝဵင်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉတေၵႂႃႇ တေမိူဝ်းမိူဝ်ႈလႂ်ၵေႃႈ မိူဝ်းပၼ်ႇၵႂႃႇပၼ်ႇမႃးယူႇၸွမ်းႁိူၼ်း လဵင်ႉသတ်းဝႆႉၵေႃႈ လဵၼ်ႈသတ်းလဵၼ်ႈမႅဝ်း ၵႂႃႇၵႂႃႇမႃးမႃး တေႃႇပေႃးထိုင်ႁူဝ်ၶမ်ႈမႃး ၸမ်တေထိုင် 5 မွင်း ၸွင်ႇၵွႆႈဢွၵ်ႇႁိူၼ်းမႃး ဢွၵ်ႇႁိူၼ်းမႃးယဝ်ႉ ၵမ်းလိုၼ်းသုတ်း ႁေႃႈၵႃးမႃးၵေႃႉလဵဝ် မိူၼ်ၼင်ႇၵူႈဝၼ်းဝၼ်း။ မိူဝ်ႈပူၼ်ႉမႃးၼႆႉ ပိူၼ်ႈဝၢႆးဝၼ်းၵိၼ်ၶဝ်ႈဝၼ်း ၸွမ်းပေႃႈၸွမ်းမႄႈ ပိူၼ်ႈၵေႃႈဢွၵ်ႇႁိူၼ်းဢဝ်လူး။ ၵမ်းလိုၼ်းသုတ်းမႃး ဢွၵ်ႇႁိူၼ်းႁူဝ်ၶမ်ႈမႃး ဢဝ်ၵႃးမႃးပိၼ်ႇ ပီႈၼွင်ႉႁဝ်းၶႃႈၼေႃႈ ဢဝ်ၵႃးမႃးပိၼ်ႇပႅတ်ႈႁေလႄႈ လုၵ်ႈယိင်းဢွၼ်ႇပိူၼ်ႈၵေႃႈ လႆႈလူႉႁၢႆတၢႆပႅတ်ႈၵႂႃႇပႅတ်ႈ။ ၵမ်းၼၼ်ႉၼႃႇ ပေႃႈတင်းမႄႈၶႃႈ မီးလုၵ်ႈယိင်းဢွၼ်ႇၵေႃႉလဵဝ်ၶႃႈ။ တေႁဵတ်းၼင်ႇႁိုဝ်လႃႇ ၵွပ်ႈၵမ်းလိုၼ်းသုတ်းၵေႃႈ မၢၵ်ႇႁူဝ်ၸႂ်ၼႆႉၶႃႈ။ တီႈဝႃႈ မၢၵ်ႇႁူဝ်ၸႂ် တီႈမၼ်းၵႅၼ်ႇ တီႈမၼ်းၶႅင် တီႈမၼ်းလူင်ႉလႅၼ်ႇ တီႈမၼ်းဝႃႈ ႁဝ်းၶႅၼ်ႇ ႁဝ်းလူင်ႉလႅၼ်ႇ ႁဝ်းႁၢင်ႈလီပၢၼ်ၵူၼ်း ႁဝ်းဢုၵ်ႉၸႃႇပိၵ်ႉၸေး ႁိူၼ်းယေးမီးၸေးၸုင်ႇ မၼ်းတႅၵ်ႇပႅတ်ႈသဵင်ႈ ဢဝ်ဝႃႈ မၼ်းၸတ်းၶႃႈ ပီႈၼွင်ႉႁဝ်းၶႃႈ။ မၼ်းၵိုင်ႉၵၢင်ႉတႅၵ်ႇၵႂႃႇပႅတ်ႈၵမ်းလဵဝ်လႄႈ ပေႃႈတင်းမႄႈၼၼ်ႉၵေႃႈ ဢမ်ႇႁူႉတေႁဵတ်းႁိုဝ် ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇၶႃႈ မႃးပၼ်တၢင်းသိူဝ်းမူၼ်ႈပျေႃႇ ၵူၺ်းၼႃႇ ပိူၼ်ႈၶုၵ်းၶူၼ်ႉဝူၼ်ႉလႆႈ ၼႂ်းပိတ်ႉၸုပၼ်ႇၵူၺ်း။ ပၢၼ်ဢွၼ်ပဵၼ်ၼင်ႇႁိုဝ် ပိတ်ႉၸုပၼ်ႇတေပဵၼ်ၼင်ႇႁိုဝ် ဢၼႃႇၵတ်ႈတေပဵၼ်ၼင်ႇႁိုဝ် ပိူၼ်ႈဢမ်ႇလႆႈၶုၵ်းၶူၼ်ႉ ပိူၼ်ႈဢမ်ႇလႆႈဝူၼ်ႉၼႆလႄႈ ႁဵတ်းႁႂ်ႈၼႃႈႁိူၼ်းၼႆႉ လႆႈတူၵ်းတၢင်းလူႉသုမ်း ၵမ်းလိုၼ်းသုတ်းမႃး ၽူဝ်တင်းမေး ၽိူဝ်ႇၶုၵ်းၶူၼ်ႉဝူၼ်ႉလႆႈၵေႃႈ ငိုၼ်းၶမ်းႁိူၼ်းယေး ဢုၵ်ႉၸႃႇပိၵ်ႉၸေးၼႆႉၼေႃႈ တီႈၵဝ်ႁဵတ်းမႃးႁႃလႆႈ ၵဝ်တေဢဝ်ဝႆႉပၼ်ၽႂ်ၼႆႉၼေႃႈ ၸွင်ႇၵွႆႈၶုၵ်းၶူၼ်ႉဝူၼ်ႉလႆႈ။ ၵမ်းလိုၼ်းသုတ်းၵေႃႈ တင်းၽူဝ်တင်းမေး ထဝ်ႈၵႄႇမႃးၵေႃႈ ပိူၼ်ႈၵေႃႈလႆႈၵႂႃႇယူႇတီႈႁိူၼ်း တီႈပိူၼ်ႈႁပ်ႉၵိၼ်ၸၢင်ႈလဵင်ႉၵူၼ်းထဝ်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဢၼ်ဝႃႈၼၼ်ႉ မႃးလႆႈၵူႈၶိင်ႇၵူႈၶၢဝ်း မႃးလႆႈတင်းသီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈယဝ်ႉ မွင်ၵေႃႉမႃးၼႂ်းတီႈမၼ်းပဵၼ်ၽူဝ် မႃးၼႂ်းတီႈပဵၼ်မေး မႃးၼႂ်းတီႈပဵၼ်လုၵ်ႈလၢင်း တီႈပဵၼ်ပေႃႈပဵၼ်မႄႈ တီႈပဵၼ်တႆးၵေႃႉတႆးသေႇၼၼ်ႉၶႃႈယဝ်ႉ။ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း ၽႂ်လႂ်ၶုၵ်းၶူၼ်ႉဝူၼ်ႉလႆႈ တေၸႃႉတႃႇၼ ႁူႉၸၵ်းၸႃႇၵ ၸႅၵ်ႇမႅင်ႇၽႄ တႆးၵေႃႉတႆးသေႇ ႁဝ်းၵိၼ်ၶဝ်ႈမုၼ်း ႁူႉၸၵ်းမႅင်ႇတေႃႇၵၼ် ၼႆႉပိူၼ်ႈႁွင်ႉဝႃႈ တႃႇၼယဝ်ႉ။ သီႇလ မေႃငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ မေႃၵျၢင်ႉမေႃၵမ် မေႃၼပ်ႉယမ် ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ၼႂ်းၸၢတ်ႈပၢၼ်ၵူၼ်းလႄႈ ၽႃႇဝၼႃႇၵေႃႈ ပွင်ႇဝႃႈ ပဵၼ်ၸၼ်ႉၶၼ်ႈတတိယ တႃႇလီၵျႃႉ ၼႂ်းပၢၼ်ၵူၼ်း ႁဝ်းတေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ။ ဢူဝ်ႈ ဢၼ်ၼၼ်ႉ လီငိူင်ႉဝႄႈလူးၼႆႉ ၼႆႉ။ မွင်ၵေႃႉ ပေႃးဢမ်ႇမီးၽႃႇဝၼႃႇၵေႃႈ ဢွၵ်ႇႁိူၼ်းၵႂႃႇပဵၼ်မၢဝ်ႇၵမ်းလဵဝ်ဝႃႈ၊ ဢွၵ်ႇႁိူၼ်းၵႂႃႇၵေႃႈ ပဵၼ်သၢဝ်ဝႃႈ၊ တၼ်းၵဝ်းၽႂ်ၵေႃႈၵဝ်းဝႃႈ၊ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈသင်လႃႇ ၸၼ်ႉၶၼ်ႈတီႈသၢမ် ပႆႇထိုင်ၶႃႈ။ ၽႃႇဝၼႃႇပႃႇရမီႇ ဢမ်ႇၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ဢမ်ႇသွၼ်ႇတွၵ်ႇ ဢလၢင်းပဵၼ်ၼင်ႇႁိုဝ် ဢမျၢတ်ႈပဵၼ်ၼင်ႇႁိုဝ် ပိတ်ႉၸုပၼ်ႇတေပဵၼ်ၼင်ႇႁိုဝ် ဢၼႃႇၵတ်ႈတေပဵၼ်ၼင်ႇႁိုဝ် ဢမ်ႇၶုၵ်းၶူၼ်ႉဝူၼ်ႉ ၼၼ်ႉၼေႃႈ။ ဢၼ်ၼႆႉ ၽၢၵ်ႇတွၼ်ႈၼႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ မေႃထွမ်ႇ မေႃယိၼ်း မေႃသိမ်း မေႃသိူင်ႇ မေႃတိူင်ႇ မေႃၵၢဝ်ႇ မၢဝ်ႇသၢဝ် ပီႈၼွင်ႉတႆးၵေႃႈ တေမီးသႅင်ၽႆး ထွင်ႇပိူင်းပၼ် တၢင်းၶႅၼ်ႇလူင်ႉလႅၼ်ႇ တၢင်းၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ၵႂႃႇတၢင်းၼႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်မႃး မိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီၵူဝ်းၵႂၢႆႇ ၽႆးၸပ်းတဵၼ်းတႆးၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼိူဝ်သုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ လိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ တီႈဝဵင်းၵုမ်ၵၢမ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈဢေႃႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼႂ်းဝဵင်းၸဝ်ႈမႄႈၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈၼႃႈၵျွင်းဝတ်ႉၽၼ်းတူၼ်ၶႃႈ တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ ၼႃႈဝဵင်းၵျွင်းၼၼ်ႉ ၵမ်းလဵဝ်ၶႃႈ။ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼႃႈၵျွင်းဝတ်ႉၽၼ်းတူၼ် သႅင်ႇမႄႈၼၢင်းၼူင်းဢေႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမၢၵ်ႇမူင်ႈၼႆႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 22 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 9 ၶမ်ႈ မိူဝ်ႈၼႆႉၶႃႈ။ လိူၼ် 9 ပဵၼ်လိူၼ်မႃႉၶမ်း ၵူၼ်းၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႉတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ဝၼ်းပႅတ်ႇလိူၼ်လႂ်ၵေႃႈယဝ်ႉဢေႃႈၼေႃႈ။ ပေႃးၵႂႃႇသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းလႂ်ပဵၼ်လိူၼ်မႃႉၶၢမ်ႇႁဝ်း ႁဝ်းတေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ၵူဝ်းၵႆႇတႆႈလႆႈ မိူၼ်ၼင်ႇၵူၼ်းၵျႃႉတေႇလႄႈၸၼေႇ လိူၼ်ၵဝ်ႈ တေၵူဝ်းၵႆႇၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ တႃႇႁႂ်ႈၵၢမ်ႇၸတႃႇဝႃႇသၼႃႇၶွင်ႁဝ်း ဢမ်ႇမွမ်ႇမွင်တူၵ်းထွင်ယူႇ ဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်းၶၢၼ်ၸႂ် တၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ ဢယေးယႂ်ႇၼႃႇၶႃႈ။ မွင်ၵေႃႉၼႆႉ ယူႇတူၺ်းၵၼ်မႃး ယူႇၸွမ်းၵၼ်မႃးၼႆႉ ပေႃးမီးလုၵ်ႈယဝ်ႉမဝ်ႇၵႃး မီးလၢၼ်ပႃးထႅင်ႈ တၢင်းမဵတ်ႉတႃႇႁိူတ်ႇႁႅင်ႈၼႃႇ မႃးထၢမ်ပႅတ်ႈၵၼ်ဝႃႈၼၼ်လူး ၸလမ်တိုပ်ႉတိုပ်ႉၽၢင်ၽၢင် ထုပ်ႉပေႃႉႁႅမ်ငႅၼ်းတေႃႇၵၼ်ဝႃႈ တူၺ်း ႁိမ်ယၢမ်ႈႁဵတ်းႁေပွၵ်ႈၼၼ်ႉၼေႃႈ။ ၵမ်းလိုၼ်းသုတ်းမႃး ၵၢမ်ႇၸတႃႇဝႃႇသၼႃႇ ဝဝ်းမွင်တူၵ်းထွင်ယူႇၸႃႉၸိူဝ်းၼႆႉ ၵၢမ်ႇၸတႃႇဢူၼ်ႈပိူဝ်ႉလူး ၽူႈႁဵတ်းဝူတ်ႈႁဵတ်းၵၢမ်ႇ မၼ်းမႃးပေႃႇယဝ်ႉလူး ၵွပ်ႈပိူဝ်ႈဢမ်ႇလႆႈသိုပ်ႇၵုသူဝ်ႇၵဝ်ႇ ဢမ်ႇလႆႈတေႃႇၵုသူဝ်ႇမႂ်ႇၼႆလႄႈ ႁဵတ်းၵႂႃႇႁဵတ်းမႃး ဢယွႆႇၵေႃႈပေႃးၼမ်ယဝ်ႉ ပဵၼ် 50 60 60 70 ယဝ်ႉ တိုၵ်ႉမႃးၽိတ်းၵၼ် မေႃးမေးၵၼ်ဝႃႈ ပေႃးဢမ်ႇလီဢၢႆတေႃႇလုၵ်ႈတေႃႇလၢၼ်ဢႃႈ ၸိူဝ်းၼႆႉ မၼ်းၵႆႉပေႃႇမႃး ပေႃးၸိူင်ႉၼင်ႇၼၼ် ပေႃးႁူပ်ႉထူပ်းထိုၵ်ႇၺႃး ၼႂ်းၽွင်းယၢမ်း ႁဝ်းလႆႈၵူဝ်းၵႆႇတႆႈ လိူၼ်သၢမ်ပတ်း ႁႃႈပတ်း လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃႇႁဝ်းၶႃႈတေလႆႈတႆႈ ၼႂ်းဝၼ်းလီဝၼ်းထုၼ်းလႄႈ ဝၼ်းလိူၼ်မူၼ်း ၵူဝ်းၵႆႇတႆႈယဝ်ႉ ႁဝ်းတေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ။ မိူၼ်ၼင်ႇမွင်ၵေႃႉ ပေႃးဢမ်ႇတႆႈႁေပွၵ်ႈတူၺ်းဢဝ်ၶႃႈ ဢလူဝ်း ၽူဝ်ၵႃႈၼႆႉၵႃႈ ၵႂႃႇႁဵတ်းၵၢၼ်ႁိူဝ်ႉမႃးၵေႃႈ တီႈပဵၼ်မေးၼၢင်းၵေႃႈ မီးတၢင်းသိုဝ်ႈယူဝ်း ၽူဝ်ၶဝ်ႈႁိူၼ်းမႃး ၼင်ႇႁိုဝ်ၵဵဝ်ႇၸႃး ၼင်ႇႁိုဝ်ၽူဝ်တေလႆႈၵိၼ်ဢိမ်ႇၼွၼ်းဢုၼ်ႇ တေလႆႈၵိၼ်ၶဝ်ႈၽၵ်းလီ ၶဝ်ႈလီၽၵ်းဝၢၼ် ၸိူဝ်းၼႆႉ ၵၢၼ်ၵိုင်ႉၵၢင်ႉလႃႈလီ ႁဵတ်းဝႆႉပၼ် ဢလူဝ်း ၶဝ်ႈႁိူၼ်းမႃး တိုပ်ႉတိုပ်ႉၽၢင်ၽၢင် မႃးပိတ်ႉၽိူၼ်ၶဝ်ႈ ပိၼ်ႈၽိူၼ်ၶဝ်ႈၽိူၼ်ၽၵ်းထႅင်ႈၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ တေႃးသၶွင်ၵူၼ်းၶႃႈ ၵႅတ်ႇလႅၼ်လႆႈ ႁၢမ်ႈသိမ်းလႆႈ ၺၢပ်ႇပလိၵ်ႈလႆႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈလႆႈၵူဝ်းၵႆႇတႆႈ လႆႈၵျၢင်ႉလႆႈၵမ် လႆႈၼပ်ႉယမ်ယူႇတႃႇသေႇယဝ်ႉ မၼ်းတေႁဵတ်းႁႂ်ႈႁဝ်း ဢူဝ်း ၸူမ်းၼႃႇၼေႃႈ မေးႁဝ်းၼႆႉ မၼ်းႁၵ်ႉၵဝ်လူးၼႆႉ ၵဝ်ႁဵတ်းၵၢၼ်ႁိူဝ်ႉတၢၼ်ႇလႂ် ၵဝ်ၶတ်းၸႂ်ၼင်ႇႁိုဝ် လုၵ်ႈမေးၵဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼႆႉ ၼၼ်ႉၼႃႇ မၼ်းသူးတွင်းတိူင်ႇ မၼ်းၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈသေႃႉသူၼ်းႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈ လႆႈၵျၢင်ႉလႆႈၵမ် ပိူၼ်ႈႁွင်ႉဝႃႈ ပတိပတ်ႉတိပုၵ်ႉၸေႃႇ လႆႈၵျၢင်ႉလႆႈၵမ် ၼပ်ႉယမ်သူးတွင်းတိူင်ႇဢဝ် တီႈႁိူၼ်းတီႈယေး တင်းၽူဝ်တင်းမေး ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႉၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃးၵျွင်း ၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ မၢၵ်ႇၼပ်ႉ 16 ၸၢၼ်းလွတ်ႈၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်မုင်ႇမိူင်းၶႃႈ မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၶႃႈဢေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်မုင်ႇမိူင်းၶႃႈ တေမႃးလႄႇၵၢတ်ႇ တေမႃးလဵပ်ႈတူၺ်း ႁၢင်ႈၽၢင်တၢင်းႁၢင်ႈလီ ဝဵင်းပၢင်မၢၵ်ႇၽႃ ၼႂ်းဝၼ်းၵၢတ်ႇၼႆၵေႃႈ မႃးပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမိူဝ်ႈၼႆႉပဵၼ်ဝၼ်းပႅတ်ႇၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉ လူင်းမိုဝ်းႁဵတ်းႁႅၵ်ႈ ဢမ်ႇလီဢမ်ႇမျၢတ်ႈ ဢမ်ႇမၢၵ်ႈဢမ်ႇမီး ဢမ်ႇထူမ်ႈဢမ်ႇတွၼ်း ၵွပ်ႈပိူဝ်ႈဝႃႈ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၼႃး ဢမ်ႇလီၶဵဝ်ႈၸႃႉ တေၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇလႄႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ တေလႆႈႁူပ်ႉၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉ တႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈၶႃႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၵွပ်ႈပိူဝ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉၶႃႈ။ ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈ၊ ၵႂႃႇတီႈၼၼ်ႈ ပိူၼ်ႈပိၵ်ႉပႅတ်ႈ ၸိူင်ႉၼႆၼႆ ၵႂႃႇဢမ်ႇတၼ်းၶိုတ်း ၸိူင်ႉၼႆၶႃႈ၊ ၵႂႃႇဢမ်ႇတၼ်းလႆႈၸေႉၸုင်ႇ ၸိူင်ႉၼႆ ႁဝ်းၵေႃႈပူၼ်ႉတီႈၼၼ်ႈၵႂႃႇၶႃႈ။ ၵႂႃႇၼႂ်းသဵၼ်ႈတၢင်း သႅတ်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ၵႂႃႇတၢင်းတူၵ်းထႅင်ႈ တေၵႂႃႇၺႃး ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တီႈၵျွင်းဝၢၼ်ႈပူၵ်ႇမိုဝ်းၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇ တေၵႂႃႇၶၢမ်ႈၼမ်ႉႁွင်ႈၼမ်ႉၶွင် ၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉမၢၵ်ႇမႆႇ မိၼိမၢတ်ႉၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈ တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉၶႃႈ မႃးပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ႇ ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၸွမ်းၵၼ်သေၵမ်းၶႃႈဢေႃႈ။ ၽွမ်ႉဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶမ်းလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၵ်ႉၶမ်း ႁၢင်ႈတိူင်း ႁၢင်ႈလိူင်ႇ ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူဝ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸႂ်ၵေႃႈ ၵဵပ်းမႃးပုတ်ႈၼႃႇ သေႇသေႇၶမ်းၼေႃႈ ဢိူဝ်ႈ ပီႈဢွၼ်ႇႁိူဝ်ႈ ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်းၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်းႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႈၼႄႈ ပွၼ်ႉဝႆႉဝႃႈ သတၢင်ႇၸွတ်ႇပီႈၼႆႉ ယႃႇသမ်ႉ မီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ဢိူဝ်ႈ ၼေႃႈ ဝၢႆးဝႃႈ ဝၢႆးဝႃႈ ႁူင်းၶဝ်ႈပီၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၽိူဝ်ႇၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီတီႈၵေႃႈ ဢဵတ်းလူၼႃႇၼၼ်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇဢႅဝ်ႇ လဵင်ႉၵဵၼ်ၵူၼ်းပႃးႁေႃ ၼႆလႄႈ ၼင်ႇဢဝ်ၶဝ်ႈႁဵတ်းၶူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်း ယူႇလၢႆႁိူၼ်း။ ၶမ်းဢိူဝ်ႈၵေႃႈသမ်ႉၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိၼ်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ႉၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႇ ဢွၼ်ႇၶမ်းလဵၵ်းသႅင်ၼၢင်း။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ်ႇ သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၼၼ်ႉၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း ၼင်ႇၶေႃႈသူးယွၼ်း သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၼေႃႈ ဢၼုမေႃးတၼႃႇၸွမ်းမႄႈထဝ်ႈၶႃႈ လႆႈဢဝ်ၶဝ်ႈတႅၵ်ႇၼေႃႈ လႆႈမႃးလူႇၵၢပ်ႈဢၢပ်ႇၼင်ႇႁိုဝ် တေလႆႈၶိုၼ်ႈၵၢၼ်ၶိုၼ်ႈၵျွင်း ၶိုၼ်ႈၵျွင်းလွင်ႈမွၵ်ႇ ၼႂ်းၽွင်းယၢမ်းဝႃႇ 3 လိူၼ်ၶႃႈၼေႃႈ။ လႆႈဢဝ်ၵႂႃႇလူႇၵၢပ်ႈဢၢပ်ႇဝႆႉတီႈၼမ်ႉမေႃႇသၢဝ်းဝႃး တီႈမႄႈသၢႆၸႂ်ၶႃႈၼေႃႈ။ ၶျႆးပရႃႇၵၢၼ်မိူင်းၽၢင်ၼႆႉ ပူႇၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ပူႇၸေႃႇလႆႈ ဢၼ်ၼႆႉၶႃႈၼေႃႈ တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ပွၵ်ႉ 2 သွႆး 2 ဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇငၢဝ်းလီၶႃႈ ပီႈၼွင်ႉတၢင်းၼွင်ဢုၵ်ႉ ပီႈၼွင်ႉတၢင်းဝၢၼ်ႈဢရုၼူဝ်းထႆး ပီႈၼွင်ႉတၢင်းၵိဝ်ႇၽႃဝွၵ်ႇ ၸိူဝ်းၼႆႉၼေႃႈ ပီႈၼွင်ႉမိူင်းၼႃႉၶႃႈ တီႈယူႇၼႂ်းႁူၺ်ႈၼႂ်းလွႆၼေႃႈ တၢင်းထမ်ႈမိူင်းၼႃႉ ပီႈၼွင်ႉဝၢၼ်ႈၼႃးဝၢႆ ၶိုၼ်ႈၵႂႃႇတၢင်းႁႃ ဝၢၼ်ႈဢရုၼူဝ်းထႆး ၸိူဝ်းၼႆႉၶႃႈ။ မိူဝ်ႈလဵဝ်မီးႁႂ်ႈပူႇၸေႃႇယဝ်ႉၶႃႈ တီႈဝၢၼ်ႈဢရုၼူဝ်းထႆး ယူႇတီႈၼႃႈတပ်ႉသိုၵ်းဝၢၼ်ႈဢရုၼူဝ်းထႆးၶႃႈ တီႈႁိူၼ်းမႄႈထဝ်ႈၶႄႇၼၼ်ႉၼႃႇ ပိူၼ်ႈပဵၼ်ၵူၼ်းၶႄႇ ပီႈၼွင်ႉႁဝ်းၶႃႈၼေႃႈ ၸိုဝ်ႈဝႃႈမႄႈဝိလၼ်ႇၽွၼ်ၶႃႈ။ သႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇ ယူႇတီႈၼႃႈတပ်ႉသိုၵ်းဝၢၼ်ႈဢရုၼူဝ်းထႆး ပဵၼ်ၵူၼ်းၶႄႇ လၢတ်ႈၵႂၢမ်းၶႄႇတေႃႇပိူၼ်ႈလႆႈ ၵႂၢမ်းတႆးၵေႃႈလႆႈ ၵႂၢမ်းထႆးၵေႃႈလႆႈၶႃႈ တီႈၼၼ်ႈ ပီႈဝၢၼ်ႈဢရုၼူဝ်းထႆး တၢင်းၼွင်ဢုၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵႄႈၼွႆႉၼႆႉ တေမႃးတီႈဢရုၼူဝ်းထႆးၵေႃႈလႆႈ မႃးတၢင်းမိူင်းၼႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေမႃးၼႂ်းဝဵင်း ဝဵင်းႁႅင်ၵေႃႈလႆႈ။ မိူၼ်ၼင်ႇပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မႃးပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်း ဝဵင်းႁႅင်ၼႆႉ ပီႈၼွင်ႉၵႄႈၼွႆႉၵေႃႈ မႃးတီႈၼႆႈၵေႃႈလႆႈၼေႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပႂ်ႉထႃႈဝၼ်းႁူဝ်ၶဝ်ႈ ပဵၼ်တၼင်းလႃႇ ဝၼ်းၸၼ် တီႈ 24 ၼႆႉၶႃႈ လိူၼ် 9 ဝၼ်းႁူဝ်ၶဝ်ႈ တေပဵၼ်ဝၼ်းတၼင်းလႃႇ ၵူၺ်းၼႃႇ ဝၼ်းဢင်းၵႃး တေပဵၼ်ဝၼ်းႁူဝ်ဢွၵ်ႇၶႃႈ။ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇ တေမီးတၼင်းၼူၺ်ႇၼေႃႈ ဝၼ်းတိတ်ႉ တီႈ 23 တၼင်းလႃႇ ဝၼ်းၸၼ် တီႈ 24 ဢင်းၵႃး ဝၼ်းၵၢၼ်း တီႈ 25 ၸမ်ၸမ်ၼႆႉ ပဵၼ်ဝၼ်းလီဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ လိူၼ် 9 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းတီႈမီးပုၼ်ႈတၢင်းဢယေးယႂ်ႇ ပီႈၼွင်ႉၵူၼ်းၶႄႇၶႃႈ။ ၵူၼ်းၶႄႇပိူၼ်ႈတေတႆႈၵၼ်တင်းၼမ် ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဝ်းၶႃႈ ပဵၼ်ပီႈၼွင်ႉတႆးၵေႃႈ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် ၸိူဝ်းၼႆႉၼေႃႈ မီးတင်းလၢၼ်ႉသွင်ၶႃႈၼႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်းၶဝ် ၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸၢတ်ႈတေၶၢႆႉတီႈယူႇတီႈၵိၼ်ၶႃႈ ၼႂ်းၽွင်းယၢမ်းလိူၼ် 9 မႂ်ႇ ယွၼ်းပဵၼ်တၼင်းလႃႇ ဝၼ်းၸၼ် တီႈ 24 ဢင်ႇၵႃႇ တီႈ 25 လႆႈၶႃႈ။ ၵူၼ်းလမ်ၶၢႆႉတီႈယူႇတီႈၵိၼ်လႆႈ ၼႂ်းဝၢၼ်ႈၼင်ႇၼႆၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း တၼင်းၼူၺ်ႇ ဝၼ်းတိတ်ႉ တီႈ 23 တၼင်းလႃႇ ဝၼ်းၸၼ် တီႈ 24 ဢင်ႇၵႃႇ တီႈ 25 လႆႈၶႃႈ။ ၵူၺ်းၼႃႇ ၼႂ်းဝႃႈ ငိူင်ႉဝႄႈ ယႃႇပေလဵင်ႉၶွင်လိပ်းၶွင်ၶဵဝ်ၼၼ်ႉၼေႃႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ တၼင်းၼူၺ်ႇ ဝၼ်းတိတ်ႉ တီႈ 23 တေၶၢႆႉတီႈယူႇတီႈၵိၼ်ၶႃႈလူး ဢမ်ႇလႆႈၼႄႇ။ ဝၼ်းၼၼ်ႉ ပေႃးလႆႈၵႂႃႇယူႇၸွမ်းပိူၼ်ႈၼႆႉ မၼ်းပဵၼ်ပုၼ်ႈၽွၼ်းလီ မၼ်းပဵၼ်ဝၼ်းၽီၵိၼ်ၵူၼ်းၶႃႈ။ ပဵၼ်တႆးၵေႃႉတႆးသေၵၼ်ၼႄႇ ပေႃႈမႄႈလုၵ်ႈၵၼ်ၼႄႇ ၸိူဝ်းၼႆႉ တေသုတ်းၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ်ၼႄႇ မၼ်းၵႆႉယႃႉတဝ်ႈၵဝ်းတေႃႇၵၼ်ၶႃႈ။ သီၵေႇသေႇၼေႇတေႃႇၵၼ် ၶွႆၵၼ် တေယႃႉၵၼ် မၼ်းပဵၼ်ၼင်ႇၼႆၶႃႈ။ ၵမ်းၵူတ်ႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵူတ်ႉၽူဝ်ၵူတ်ႉမေးတေႃႇၵၼ် ၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ၵူၺ်းၼႃႇ မွင်ၵေႃႉမီးပိင်ႇၺႃႇသီး တၢင်းႁူႉတၢင်းမေႃလႃႈလီႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ မိူၼ်ၼင်ႇဝႃႈ ၵူတ်ႉၵၼ်ၵႂႃႇ ၵူတ်ႉၵၼ်မႃး မႂ်ၵၼ်ၵႂႃႇ မႂ်ၵၼ်မႃး ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်ယူႇတႃႇသေႇ မၼ်းပဵၼ်ပုၼ်ႈၽွၼ်းလီတေႃႇ ဝႃႇသသင်ႇသရႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇႁဝ်းတေလႆႈငိူင်ႉဝႄႈတၢင်းမိူၵ်ႈၼၼ်ႉ မၼ်းလႆႈငိူင်ႉဝႄႈ မၼ်းလႆႈယူႇယၢၼ်ၵႆ သဵၼ်ႈတၢင်းပႆ တႃႇႁဝ်းတေလႆႈပႆၼႂ်းသဵၼ်ႈတၢင်းၵုသူဝ်ႇၼႆႉ မၼ်းၵေႃႈတေယၢၼ်ၵႂႃႇတိၵ်းတိၵ်းၼႆလႄႈ ပိူၼ်ႈလႄႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ်ၶႃႈ ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၽႅတ်ႈၵႂႃႇၽႅတ်ႈမႃး ၵႂႃႇမႄႈသၢႆမႃးၵဵင်းမႆႇ ယူႇၵဵင်းႁၢႆးၵႂႃႇၵဵင်းမႆႇ ၵႂႃႇယူႇၵဵင်းမႆႇၵႂႃႇၵဵင်းႁၢႆး ၽႅတ်ႈၵႂႃႇၽႅတ်ႈမႃး ၵဵဝ်ႇၸႃႇမႃးပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶဝ် ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်း မႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်းလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ယိမ်ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉလႆႈသၵဵတ်ႇ ပီႈၼွင်ႉမႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ဢလူဝ်း တႆႈမႃးပၼ် 5 ပီ 6 ပီ ပီၼႆႉ ၶႅမ်ႉလီၼႃႇၶႃႈ။ မိူဝ်ႈဢွၼ်တၢင်း လုၵ်ႈလၢင်းႁဝ်း မၼ်းမီးတၢင်းႁတ်းႁၢၼ် ပေႃးၸႂ်လႄႈ ၵႂႃႇတၢင်းလႂ်ပႆတၢင်းလႂ် ၶီႈယၢၼ်ႈၶီႈၵူဝ် ၵွၵ်းႁူဝ် ပေႃးဢမ်ႇၶႂ်ႈဢွၵ်ႇႁိူၼ်း ပဵၼ်ၼင်ႇၼႆဢႃႈ။ မိူဝ်ႈလဵဝ်ၼႆႉ ဢူဝ်း မေႃၵႂႃႇႁူင်းႁဵၼ်းၵေႃႉလဵဝ် ၶီႇလူတ်ႉလႃးၵႃးၶီႇၵေႃႈလႆႈၵေႃႉလဵဝ် ပေႃႈမႄႈဢမ်ႇလႆႈၼွင်ႇတႃႉမႆႈၸႂ်ၸွမ်း ၶၢဝ်းလႂ်တၢၼ်ႇလီၵႂႃႇ ၶၼ်လႂ်တႃႉ ၶၢဝ်းလႂ်တၢၼ်ႇလီမႃး ၵဵဝ်ႇၸႃႇႁဝ်းဢမ်ႇလႆႈၼွင်ႇတႃႉ ႁဝ်းမီးသမႃႇထိတၢင်းႁဵတ်းၵၢၼ် ဢမ်ႇလႆႈၼွင်ႇတႃႉၸွမ်းလုၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်ပွၵ်ႈၼႆႉ ႁဝ်းဝူၼ်ႉလႆႈၼႆႉ ၵိုင်ႉၵၢင်ႉတႃႇတီႈတေဢဝ်ငိုၼ်းၼႆႉ သိုဝ်ႉဢဝ်တၢင်းပဵၼ်ယူႇၶွင်လုၵ်ႈ ဢၢပ်ႈပၼ်လုၵ်ႈ လုၵ်ႈၵေႃႈဢမ်ႇလီၶိုၼ်ႈမႃး ၵူၺ်းၼႃႇ ၵဵဝ်ႇၸႃႇလႆႈၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်မႃးယဝ်ႉ။ ဢူဝ်း ပေႃႈမႄႈၵေႃႈဝူၼ်ႉလႆႈတၢင်းတီႈလီ လုၵ်ႈၵေႃႈဝူၼ်ႉလႆႈၼႂ်းတၢင်းတီႈလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ငိုၼ်းပၼ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ပိူၼ်ႈၵေႃႈလႆၵၼ်မႃး ၵဵဝ်ႇၸႃႇယဝ်ႉ ဢွင်ႇပွင်ႇဝႃႈယူႇတီႈ ၵၢမ်ႇၸတႃႇ ဝႃႇသၼႃႇ ၵုသူဝ်ႇ ၸၢတ်ႈဢွၼ်လႄႈ ပၢၼ်ဢွၼ် တူဝ်ၽႂ်ၸႂ်မၼ်း။ မွင်ၵေႃႉထွမ်ႇမႃးတၢင်းႁိုင် ၵေႃႈဢမ်ႇပႆႇလႆႈတႆႈ၊ မွင်ၵေႃႉပိူၼ်ႈထွမ်ႇပွၵ်ႈလဵဝ် ပိူၼ်ႈၵေႃႈလႆႈတႆႈ။ တႆႈယဝ်ႉတႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းယူႇလီမၢၵ်ႈမီး ႁူဝ်ထိုင်ႁိူတ်ႇ ႁၢင်ထိုင်ႁႅင်ႈ တၢင်းႁၵ်ႉတၢင်းပႅင်း တၢင်းၽူဝ်တၢင်းမေး ပိူၼ်ႈၵေႃႈထၢပ်ႇထႅင်ႈတေႃႇၵၼ် ပိူၼ်ႈလႆႈ ပိူၼ်ႈႁွင်ႉဝႃႈ လႆႈယူႇႁိူၼ်းႁူင်းႁွင်ႇ ၵၢင်ၸွင်ႈႁူင်းလူင် သူင်ႇတၢင်းႁၵ်ႉတၢင်းပႅင်း လႆႈၵိၼ်ၶဝ်ႈႁူမ်ႈတႃ လႆႈပဵၼ်တၵႃႇလီတၵႃႇမျၢတ်ႈ လႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီၸွမ်းၵၼ်ထႅင်ႈၼၼ်ႉၼေႃႈၼေႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈဢေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်ႈလူင် ဝဵင်းၵုမ်ၵၢမ်ၼႆၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိုင်ပွင်ပၼ်ယဝ်ႉၶႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ႇဝၢၼ်ႈဝႆႈ လႆႈၽိတ်ႈမွၵ်ႇလၢတ်ႈၵၼ် လႆႈဢဝ်ပႅၵ်ႇၶႃႈ မႃးၸူႉတုမ်ပွင်လေႃးၵၼ် ႁဵတ်းပဵၼ်တုမ်လူး။ တၢင်းမိူင်းတႆး ပိူၼ်ႈတေလူႇထွင်ႇပိူင်းပၼ် ၽြႃးတြႃးသင်ႇၶႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၵဵဝ်ႇၸႃႇသိပ်းသၢၼ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပွႆးတူၼ်ႈပႅၵ်ႇ ၼႂ်းလိူၼ်ၵဝ်ႈမူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 ၼႆႉၶႃႈ။ ပၢႆပေႃးၸိူဝ်းၸႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ ၸမ်တေသဵင်ႈယဝ်ႉၼႄႇ သဵင်ႈယဝ်ႉၼႄႇၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇၵၼ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် ၸိူဝ်းၼႆႉ မႃးပုၵ်ႈၸေႃႇတီႈဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်းၸေးၼၼ်ႉၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႃးၵွင်းမူး မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ်ႇ ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၶျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၶႃႈ။ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်းၶႃႈ။ မိူဝ်ႈလဵဝ်ပဵၼ်မႄႈလဵင်ႉသႅင်ၼူၼ်းဢေႃႈၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႄႇၸပ်းလႅၼ်လိၼ်မိူင်းတႆး မိူင်းၶႄႇ ၸိူဝ်းၼႆႉၶႃႈ မႃးပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ လိူၼ်ၵဝ်ႈမူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ၶႅမ်ႉလီၼႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ ၽႂ်ဢမ်ႇလႆႈတႆႈ ပဵၼ်ဢၼ်သီလၢႆတၢင်းတႅၼ်းၼႃႈ ယႃႇပေလႆႈၵၢတ်ႇလႆႈၵျႃႉသေၵမ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူဝ်ပီ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး ၶျဝေႇတၵွင် ဝဵင်းယၢင်ႇၵုင်ႈ ဝဵင်းတႃႇၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းဢေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်ၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ် ပေႃးဢမ်ႇပႆႇမႃး ၽီၵိၼ်ၵူၼ်းပႃး ဢမ်ႇလီတေၸႃႉသုတ်ႉၶၢႆႉႁႃၵၼ် ပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉပဵၼ်လုၵ်ႈႁပ်ႉ လုၵ်ႈၵိၼ်ၸၢင်ႈၸိူဝ်းၼႆႉ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီဢေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼၢင်းၽၢတ်ႇ 6 6 ပၼ်ႇၶိုၼ်ႈၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်ႉ မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼၢင်းၽၢတ်ႇ 20 ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈတေမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼၢင်းၽၢတ်ႇ 5 ၸေႇသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိုဝ်ႉၵူၼ်းမႃးႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ လႆႈႁူပ်ႉထူပ်းတၢင်းယူႇလီလႄႈ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ၶေႃး ယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႇပႃး တၢင်းၵဵဝ်ႇၸႃး ပၢတ်ႈထၼႃႇတႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်း ပၢင်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၶူဝ်းၵၢႆႇတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မၢၵ်ႈမီးလီပဵၼ် ၵုင်ႇၵူၼ်းမုၼ်ငဝ်း ထပ်ႈတႅင်ႇၽၼ်ႇ ႁႂ်ႈပီႈၼွင်ႉႁဝ်းၶႃႈ မီးၵၢမ်ႇၸႃႇတႃႇဝႃႇသၼႃႇ ႁႂ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး တၢင်းၵဵဝ်ႇၸႃး တီႈလႆႈဢွင်ႇပွင်ႇဝႃႈ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။